မႂ်ႇသုင်ၶႃႈ။ ၶေႃႈတိုၵ်းသူၼ်း ပီမႂ်ႇ 2026 ၶႃႈ။ ႁဝ်းၶႃႈၼႆႉၶႃႈၼေႃႈ ၵိူတ်ႇမႃးပဵၼ်ၵူၼ်း ယူႇၼႂ်းမိူင်းၵူၼ်းသေ လူႉႁၢႆတၢႆၵႂႃႇ ပဵၼ်ၸိူင်ႉၼၼ်ၶႃႈ။ ၵမ်ႈၽွင်ႈသမ်ႉ မႃးယူႇၼႂ်းမိူင်းၵူၼ်းၼႆႉ ယူႇၵႂႃႇႁိုင်ဢေႃႈ။ ၵမ်ႈၽွင်ႈယူႇၵႂႃႇ 80 ပီ 90 ပီ 100 ပီ 100 ပီပၢႆၶႃႈ။ ၵမ်ႈၽွင်ႈသမ်ႉ မႃးယူႇ 10 ပီ 15 ပီသေ လူႉႁၢႆတၢႆၵႂႃႇၶႃႈ။ ၽူႈလူင်ႉလႅၼ်ႇၶဝ် မႃးသွပ်ႇႁႃတူၺ်းၶႃႈ။ ႁဵတ်းသင်ၵူၼ်းႁဝ်းၼႆႉ ၵမ်ႈၽွင်ႈသမ်ႉ ဢသၢၵ်ႈယၢဝ်း ၵမ်ႈၽွင်ႈသမ်ႉ ဢသၢၵ်ႈဢမ်ႇယၢဝ်းၼႆၸိုင် ၶဝ်မႃးသွပ်ႇႁႃၶႃႈ။ ၵူၼ်းဢသၢၵ်ႈယၢဝ်းၶဝ်ၼႆႉ ပဵၼ်ႁဵတ်းသင်လႄႈ ဢသၢၵ်ႈယၢဝ်းၼႆၸိုင် ပွတ်းတႂ်ႈၶဝ်ၼႆႉ မၼ်းမီးၵႅၼ်ႇၶႅင်ၼႃႇၶႃႈဝႃႈ၊ မၼ်းမီးႁႅင်းၼႃႇၶႃႈဝႃႈ။ ႁဵတ်းသင်လႃႇၼႆၸိုင် ဝူၼ်ႉဝႆႉၶႃႈလႄႈ၊ ဝၼ်းဝၼ်းသေလၢႆ တူဝ်တၢင်းၼိူဝ်ႁဝ်းၼႆႉၶႃႈၼေႃႈ ႁေႃႈ ပွတ်းတၢင်းတႂ်ႈႁဝ်းၼႆႉ လႆႈယွင်ႈဝႆႉၸိူင်ႉၼႆဢေႃႈ။ မိူၼ်တင်းၵူၼ်းယွင်ႈထူင်ၶဝ်ႈၼၼ်ႉၶႃႈ။ လႆႈယွင်ႈဝႆႉတိၵ်းတိၵ်းဢေႃႈၼႆႉ ဝူၼ်ႉဝႆႉၶႃႈလူး။ ႁူဝ်ၶဝ်ႇႁဝ်း တိၼ်ႁဝ်း မၢၵ်ႇၵဝ်ႈႁဝ်းသေၼႆႉ ပေႃးဢမ်ႇၵႅၼ်ႇၶႅင်ၼႆၸိုင် တေႁဵတ်းၸိူင်ႉႁိုဝ်ၶႃႈ။ မိူဝ်ႈဢသၢၵ်ႈလဵၵ်ႉတႄႉ 20 ပီ 30 ပီ မိူဝ်ႈတိုၵ်ႉၼုမ်ႇၼႆႉ ဢမ်ႇပဵၼ်သင်ၶႃႈ၊ ပႆႇႁူႉၶႃႈ ပႆႇႁူႉၶႃႈ။ ပေႃးဢသၢၵ်ႈ 40 ပီ 50 ပီ 60 ပီ 70 ပီ 80 ပီ 90 ပီ 100 110 ၼႆၸိုင် ၼိုင်ႈဢသၢၵ်ႈယႂ်ႇ ၼိုင်ႈၶႅၼ်းႁူႉမႃးတိၵ်းတိၵ်းၶႃႈ ႁူႉမႃးတိၵ်းတိၵ်းၶႃႈ။ ႁဵတ်းသင်ၼႆ လႆႈယွင်ႈဝႆႉၶႃႈလႄႈၼေႃႈ။ ပေႃးဢသၢၵ်ႈယႂ်ႇမႃးၼႆၸိုင် ပေႃးပွတ်းတႂ်ႈႁဝ်းဢမ်ႇမီးႁႅင်းၼႆၸိုင် ပဵၼ်ၸိူင်ႉႁိုဝ်ၶႃႈ။ ဢမ်ႇၶၢမ်ႇလႆႈၶႃႈ ဢမ်ႇၶၢမ်ႇလႆႈၶႃႈ။ ယွၼ်ႉမိူဝ်ႈၸိူင်ႉၼၼ် ပုၼ်ႈတႃႇပွတ်းတႂ်ႈ ပုၼ်ႈတႃႇတိၼ်ႁဝ်း မၢၵ်ႇၵဝ်ႈႁဝ်း ႁူဝ်ၶဝ်ႇႁဝ်း တေမီးႁႅင်းၼႆၸိုင် လမ်ႇလွင်ႈတႄႉတႄႉ ဢၼ်ဝႃႈၼႆႉ ပီႈၼွင်ႉႁဝ်းၶဝ် ပွင်ႇၸႂ်ယူႇၼႆ ၶႃႈႁဝ်းယုမ်ႇယမ်ဢေႃႈၶႃႈ။ ပေႃးၸိူင်ႉၼႆၼႆၸိုင် ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်ၶႃႈလႃႇ။ ၼႆၶိုဝ်း ပွတ်းတႂ်ႈႁဝ်းတေၵႅၼ်ႇၶႅင် ၶႃႈႁဝ်းတေၼႄၵႂႃႇ ဢၼ်လၢႆးငၢႆႈငၢမ်းသုတ်းၶႃႈ။ ဢမ်ႇလူဝ်ႇၶူဝ်းၶွင်သင်ၶႃႈ။ ၽႂ်ၵေႃႈႁဵတ်းလႆႈၶႃႈ။ ႁဵတ်းလႆႈၵူႈတီႈၶႃႈ။ ဢမ်ႇလိူၵ်ႈတီႈမၼ်းၶႃႈ။ ပဵၼ်ၸိူင်ႉၼႆၵူၺ်းၶႃႈ။ ငၢႆႈငၢမ်းၼႃႇၶႃႈ။ မႃးသုၵ်းၸိူင်ႉၼႆၶႃႈ။ သုၵ်းသၢင်ႇတေႃႇ ၸိူင်ႉၼႆၶႃႈ။ တိၼ်ႁဝ်းဝႆႉၸိူင်ႉၼႆ ဝႆႉဢႅဝ်ႁဝ်းသိုဝ်ႈသိုဝ်ႈၶႃႈ။ သုတ်ႇလူမ်းၶႃႈ။ ၼင်ႈလူင်းၶႃႈ။ ယႃႇပေၼင်ႈလူင်းတိူၵ်ႈတိူၵ်ႈၶႃႈ။ ၼင်ႈလူင်းၸိူင်ႉၼႆၵူၺ်းၶႃႈ။ မိူဝ်ႈႁဝ်းၼင်ႈလူင်းၼႆၼႆၸိုင် ႁႅင်းႁဝ်းၼႆႉၶႃႈၼေႃႈ ဝႆႉတီႈပုမ်ၶႃႈ။ ဝႆႉတီႈမၢၵ်ႇၵဝ်ႈႁဝ်းၶႃႈ။ ဢဝ်ႁႅင်းသွင်တီႈၶႃႈ။ သုတ်ႇဢွၵ်ႇ ၶိုၼ်းလုၵ်ႉၶႃႈ။ 1 ဝၼ်း ႁဵတ်းသီႇပွၵ်ႈၶႃႈ။ ၼိုင်ႈပွၵ်ႈ ႁဵတ်း 100 ၵမ်းၶႃႈ။ ၶႃႈႁဝ်းႁဵတ်းၸိူင်ႉၼၼ်ၶႃႈ။ ႁဵတ်းၵူႈဝၼ်းၶႃႈ။ ၵူၺ်းၵႃႈ ၵမ်ႈၽွင်ႈသမ်ႉ ပႆႇယၢမ်ႈႁဵတ်း 100 ၵမ်း ဢူဝ်ႈ တေႁိုဝ်ႁဵတ်းလႆႈၼမ်ၼႃႇ။ ယႃႇပေၸႂ်လဵၵ်ႉၶႃႈ၊ ယႃႇပေၸႂ်ၼွႆႉၶႃႈ။ တေၸႃႉႁဵတ်း 10 ၵမ်းၶႃႈလႄႈ။ ၼိုင်ႈပွၵ်ႈႁဵတ်း 10 ၵမ်း၊ 1 ဝၼ်းႁဵတ်းသီႇပွၵ်ႈၶႃႈလႄႈ။ တေၸႃႉလဵၵ်ႉလဵၵ်ႉဝႆႉ၊ ယႃႇပေမႆႈၸႂ်ၶႃႈ။ ႁဵတ်း 10 ၵမ်း။ ဢဝ်ႁႅင်းတီႈပုမ် ဢဝ်ႁႅင်းတီႈမၢၵ်ႇၵဝ်ႈ ႁဵတ်းတႅတ်ႈတႅတ်ႈတေႃးတေႃးၵူႈၵမ်းၶႃႈ။ ႁႂ်ႈမၼ်းမီးၵႃႈၶၼ်ၶႃႈ။ ပေႃးႁဵတ်းၵႂႃႇၸိူင်ႉၼႆၼႆၸိုင် ႁဵတ်းသင်ၼႆၸိုင် ပွတ်းတႂ်ႈႁဝ်းတေၵႅၼ်ႇၶႅင်မႃးၶႃႈ၊ တေၵႅၼ်ႇၶႅင်မႃးၶႃႈ။ ပေႃးပွတ်းတႂ်ႈႁဝ်းၵႅၼ်ႇၶႅင်ၼႆၸိုင် တိုၼ်းတေဢသၢၵ်ႈယၢဝ်းၶႃႈ။ လမ်ႇလွင်ႈတႄႉတႄႉၶႃႈ၊ လမ်ႇလွင်ႈတႄႉတႄႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းမႃးဢွၵ်ႇလၢတ်ႈၼႄၶႃႈ။ သမ်ႉထီႉသွင်ၶႃႈၼေႃႈ၊ ပွတ်းတႂ်ႈၶႃႈၼေႃႈ၊ တေလႆႈၵႅၼ်ႇၶႅင်ၸႂ်ယဝ်ႉၶႃႈ။ ပွတ်းၼိူဝ်သမ်ႉၼႃႇ သမ်ႉပီး ၵမ်ႈၽွင်ႈသမ်ႉဝႃႈၶႃႈၼေႃႈ၊ ၵဝ်ၶႂ်ႈၵိၼ်သင်ၵိၼ် ၵဝ်ၵိၼ်ႁင်းၵူၺ်းလူး၊ ၵဝ်ပီးႁင်းၵူၺ်း မၼ်းသႅင်ႇႁင်းမႂ်း။ မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈ။ ၼႆႉမၼ်းဢမ်ႇၸႂ်ႈမၢၼ်ႇမႅၼ်ႈၶႃႈ။ ပၢႆးဝူၼ်ႉၸိူင်ႉၼႆ ယႃႇပေဢဝ်သႂ်ႇၸႂ်သေၵမ်းၶႃႈ၊ ယႃႇပေလၢတ်ႈၸွမ်းၶႃႈ။ ႁဵတ်းသင်ၼႆၸိုင် ပေႃးပွတ်းၼိူဝ်ယႂ်ႇ ပေႃးပွတ်းၼိူဝ်ပီးၼႆၸိုင် တေႁဵတ်းႁိုဝ်ၵႂႃႇယူႇလီၶႃႈ။ ဝူၼ်ႉတူၺ်းၶႃႈ ဝူၼ်ႉတူၺ်းၶႃႈ။ မိူဝ်ႈဢသၢၵ်ႈလဵၵ်ႉတႄႉ ဢမ်ႇပဵၼ်သင်ၶႃႈ။ ပေႃးဢသၢၵ်ႈႁဝ်း 60 70 80 မႃးၼႆၸိုင် မၼ်းတိုၼ်းယူႇယၢပ်ႇၵမ်းလဵဝ်ၶႃႈ။ ႁဵတ်းသင်ၼႆ ပွတ်းတႂ်ႈႁဝ်းၼႆႉ မၼ်းလႆႈယွင်ႈဝႆႉၶႃႈလႄႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ဝၢင်မဵဝ်း ဝၢင်မဵဝ်းၵေႃႈ ပိူၼ်ႈလၢတ်ႈ ႁဝ်းယႃႇပေလၢတ်ႈၸွမ်းၶႃႈ၊ ယႃႇပေဢဝ်သႂ်ႇၸႂ်ၶႃႈ။ ႁဝ်းၶႃႈလူဝ်ႇဝူၼ်ႉတူဝ်ၸဝ်ႈၵဝ်ႇၵမ်းလဵဝ်ၶႃႈ။ ပေႃးပီးတိုၼ်းဢမ်ႇယူႇလီၼႆ လူဝ်ႇဝူၼ်ႉၵမ်းလဵဝ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ၼင်ႇႁိုဝ်တေဢမ်ႇပီးၵေႃႈ လွင်ႈၵိၼ် လွင်ႈယမ်ႉ လွင်ႈယူႇ လွင်ႈပႆ တေလႆႈႁဵတ်းၸိူင်ႉႁိုဝ်ၼႆၸိုင် မၼ်းမီးယူႇၶႃႈ။ ၽူႈလူင်ႉလႅၼ်ႇၶဝ် လၢတ်ႈဝႆႉၼႂ်းလႅင်း ဢွၼ်ၵၼ်လဵပ်ႈႁဵၼ်းသေ ၶႅၼ်းတေႃႈ ၵျၢင်ႉၵမ်ၵႂႃႇၸွမ်းၶႃႈ။ ၼင်ႇႁိုဝ်ပွတ်းတၢင်းၼိူဝ်တေဢမ်ႇပီးၶႃႈ။ ႁဵတ်းသင် ပေႃးပွတ်းတၢင်းၼိူဝ်ပီးၼႆၸိုင် တိၼ်ႁဝ်းပွတ်းတႂ်ႈၼႆႉ မၼ်းတိုၼ်းႁိူဝ်ႉၶႃႈ မၼ်းတိုၼ်းၼၵ်းၶႃႈ မၼ်းလႆႈယွင်ႈဝႆႉၸိူင်ႉၼႆၶႃႈၼႆၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပီ 2026 ၼႆႉ ၼင်ႇႁိုဝ်ပီႈၼွင်ႉႁဝ်းၶဝ်တေယူႇလီၵႂႃႇ တီႈဢသၢၵ်ႈႁိၼ်းယၢဝ်းၵႂၢင်ႈၼႆလႄႈ ၶႃႈႁဝ်းဢွၵ်ႇမႃးလၢတ်ႈၼႄသေ တိုၵ်းသူၼ်းၶႃႈ ပၢႆးယူႇလီပဵၼ်ထီႉၼိုင်ႈၶႃႈ။ မႂ်ႇသုင်ၶႃႈ ပီ 2026 ၼႆႉ ႁႂ်ႈပီႈၼွင်ႉႁဝ်းၶဝ် ၵတ်းယဵၼ်သိူဝ်းသႃႇ ႁႂ်ႈမီးမင်ႇၵလႃႇသေ ႁႂ်ႈယူႇလီမီးငိုၼ်း ႁႂ်ႈမူၼ်ႈသိူဝ်းသႂ်သေၵမ်းၶႃႈ။ ၶႃႈႁဝ်းပဵၼ်တႆးယၢၼ်မိူင်း USA ယူႇတီႈလႂ်ၵေႃႈ ႁႂ်ႈပဵၼ်တႆးၶႃႈၼေႃႈ။ ပၢႆးယူႇလီပဵၼ်ထီႉၼိုင်ႈၶႃႈ။ မႂ်ႇသုင်ၶႃႈ။